ႁဝ်းမႃးႁဵတ်းသင်ဝႃႈ။ ဢေႃႈ ႁဝ်းမႃးမွတ်ႇၾႆးၵိလေႇသႃႇၼႆ ဝႃႈတႄႉၶႃႈ။ ၵွပ်ႈပိူဝ်ႈသင်ဝႃႈ မႃးမွတ်ႇၾႆးၵိလေႇသႃႇ မိူဝ်ႈယၢမ်းၽွင်းၵျၢင်ႉၵမ်တြႃးၼၼ်ႉ မိူဝ်ႈဢၼ်ယင်ႉၼိူဝ်ၶၼ်ႇထႃႇပဵၼ်လူႉယူႇၼၼ်ႉ ပေႃးၵိလေႇသႃႇၶဝ်ႈႁူဝ်ၼႆ ၸင်ႇတေလႆႈတြႃး ၸင်ႇတေႁၼ်တြႃး။ ၵမ်းဝႃႈၶႂ်ႈႁဵတ်းၼၼ်ဝႃႈ ၵမ်းဝႃႈၶႂ်ႈႁဵတ်းၼႆဝႃႈ ၵမ်းဝႃႈၶႂ်ႈၼွၼ်းဝႃႈ ၵမ်းဝႃႈၶႂ်ႈၵိၼ်ဝႃႈ ၵမ်းဝႃႈၶႂ်ႈၵႂႃႇဝႃႈ ၵမ်းဝႃႈၶႂ်ႈပႆဝႃႈ ၵမ်းဝႃႈၸႂ်မိူဝ်းၽုမ်ႇယူႇတီႈႁိူၼ်းဝႃႈ ၵမ်းဝႃႈၸႂ်မိူဝ်းၵႂႃႇမိူဝ်း ၸွမ်းၼႃႈၵၢၼ်တၢင်းႁဵတ်း ၵမ်းဝႃႈၸႂ်ၵႂႃႇၸွမ်းဝူဝ်းၸွမ်းၵႂၢႆး ၵႂႃႇၸွမ်းႁႆႈၸွမ်းၼႃး ၵမ်းဝႃႈၵႂႃႇၸွမ်းလုၵ်ႈၸွမ်းလၢင်း ၸႂ်ၵူႈၽုမ်ႇယူႇ ဝႃႈၼႆ ၵိလေႇသႃႇၶဝ်ႈဢႃႈ။ ၵိလေႇသႃႇလူင်ၼၼ်ႉ မႆႈဢႃႈ မႆႈယူႇ ဝႃႈၼႆ ၼင်ႈတြႃးၸင်ႇတေႁၼ်တြႃးႁိုဝ် ဢႃႈ ထုၵ်ႇၵျၢင်ႉၵမ်တြႃးၸင်ႇတေႁၼ်တြႃးႁိုဝ် တူၺ်းတြႃးၵေႃႈ ၸင်ႇတေႁၼ်တြႃးႁိုဝ် ၺၢၼ်ႇဢၼ်တေႁၼ်တြႃးၼၼ်ႉ ၸင်ႇတေပေႃႇပဵၼ်မႃးလႆႈႁိုဝ် ပေႃႇပဵၼ်မႃးလႆႈ။ ၵုမ်ႇၼမ် ပၼ်ၾႆးမႆႈဝႆႉ ယူႇၵႃႈႁိူၼ်းၵေႃႈမႆႈ မႃးၵႃႈၵျွင်းၵေႃႈမႆႈ ဝႃႈၼႆၼႆႉ ဢူဝ်ႈ ဢၼ်ၼႆႉၼႆႉ မႆႈလၢႆလၢႆၸႂ် မႆႈလၢႆလၢႆၸႂ်။ ၵိလေႇသႃႇ လေႃးၽ တေႃးသ မေႃးႁ တၢႆၼႂ်းလေႃးၽ ပဵၼ်ၽီတႃႇ တၢႆၼႂ်းတေႃးသ ပဵၼ်တိရိတ်ႉသၢၼ်ႇ တၢႆၼႂ်းမေႃးႁ ၵႂႃႇငရၢႆး ဢၼ်လႂ်လီလီ လီသေဢၼ်။ ၵမ်းၼႆႉၼႆႉ ႁဝ်းၼုၵ်ႉၼူဝ်ၵူဝ်ၵိူဝ်ႇၵူႈၼႂ်းၵိလေႇသႃႇလူင်ၼႆႉ ယူႇလႄႈ လေႃးၽ တေႃးသ မေႃးႁ ႁႂ်ႈလႆႈလူင်တူဝ်လိုမ်းၶိင်းႁူႉလႄႈ ဢၼ်လီသုၵ်ႈလီသီ လီမွတ်ႇလီသိမ်း ႁဝ်းသမ်ႉသုၵ်ႈသိမ်းမွတ်ႇသိမ်းမွတ်ႇၼႆႉ ၼုၵ်ႉၼူဝ်ၵူဝ်ၵိူဝ်ႇၵၼ်ၼႆႉ ႁႂ်ႈလႆႈတၢႆပႅတ်ႈလၢႆလၢႆ ပေႃးၼႆ ၽဝႁဝ်းသုမ်းမႃး သုမ်းယဝ်ႉ သုမ်းယဝ်ႉ။ ထူပ်းၺႃးသႃႇသၼႃႇတေႃႇၽြႃးပဵၼ်ၸဝ်ႈၵေႃႈ ထူပ်းပႅတ်ႈလၢႆလၢႆလွင်ႈလွင်ႈ သုမ်းမႃး။ ထွမ်ႇတြႃးပဵၼ်ၸဝ်ႈ ထွမ်ႇတြႃးတေႃႇၽြႃးပဵၼ်ၸဝ်ႈၵေႃႈ ထွမ်ႇပႅတ်ႈလၢႆလၢႆလွင်ႈလွင်ႈ ၵျၢင်ႉၸွမ်းၵမ်ၸွမ်းပေႃးၼႆၵေႃႈ သုမ်းမႃး သုမ်းမႃး။ ၵွပ်ႈပိူဝ်ႈၼၼ် ႁဝ်းယူႇမႃးၼႂ်းမၼ်းၵႃႈႁိုဝ်ၼႆ ပေႃးမႃးဝူၼ်ႉတူၺ်း လွင်ႈၼႃႈၵၢၼ်လေႃးၽၼႆႉ ဢၼ်ဢမ်ႇသုတ်းဢမ်ႇသဵင်ႈလႆႈႁဵတ်းပေႃး ႁဝ်းတေဝၼ်းလႂ်ၼႆ ၸင်ႇႁဝ်းတွင်း တွင်းလႆႈ တေဢဝ်လေႃးၽမႃးၼႆႉ လေႃးၽၶႂ်ႈၵိၼ်ၶႂ်ႈၼုင်ႈ လေႃးၽၶႂ်ႈႁဵတ်း ၶႂ်ႈလီၶႂ်ႈပဵၼ် ၶႂ်ႈၸႃႉၶႂ်ႈၸိူင်ႉၼၼ်ၸိူင်ႉၼႆ ဢမဵဝ်းမဵဝ်း ဢဝ်လေႃးၽလူင်ၼႆႉ ပဵၼ်ၵႄႈပဵၼ်လၢင်း ပဵၼ်ငဝ်ႈပဵၼ်ၵၢၼ်းမၼ်းၼႆယဝ်ႉၼႆ ပေႃးဢလူဝ်ႇသၼ်ႇတႃႉၵၢင်ၸႂ် ဢမ်ႇပဵင်းပေႃး ဢမ်ႇတဵမ်ထူၼ်ႈမႃး ၵေႃႈလႆႈပဵၼ်တေႃးသၼႆ ၵုမ်ႇယူႇၼႂ်းလေႃးၽ တေႃးသ မေႃးႁ လေႃးၽ တေႃးသ မေႃးႁ ႁဵတ်းၼႆယူႇ တင်းပီတင်းလိူၼ် ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈလိုဝ်းဢဝ်ပီၼိုင်ႈ တူၺ်းလူ ဢသၢၵ်ႈပေႃးမီး 20 ယဝ်ႉ 30 ယဝ်ႉ 40 ယဝ်ႉ 50 ယဝ်ႉ 60 ယဝ်ႉ ပေႃးၼႆ တင်းတိုၵ်ႉဝႃႈ ပႆႇမေႃမွတ်ႇၾႆးၵိလေႇသႃႇ ပႆႇႁူႉမွတ်ႇၾႆးၵိလေႇသႃႇ ပေႃးၼႆ ဢမ်ႇတၢႆၼႂ်းၵိလေႇသႃႇ တေတၢႆၼႂ်း ဢမ်ႇတၢႆၼႂ်းသင် ပေႃးတၢႆၼႂ်းၵိလေႇသႃႇ ပေႃးၼႆ တၢင်းၵႂႃႇၸင်ႇလီ လီယဝ်ႉ။ မိူဝ်ႈမၼ်းၼႆႉယၢင်ႇၼႆ မိူဝ်ႈၶမ်ႈဝႃးလၢတ်ႈၼႄယဝ်ႉလႃႈ။ ႁဵတ်းသင်လႄႈ ၽြႃးၵႂၢင်ႈႁၢင်ႈႁၢၼ်ၼႆ ႁဝ်းယူႇၵႆၽြႃးၼႆ မၼ်းၸႂ်ႈၼႆ ပေႃးႁဝ်းထၢမ်ၵၼ်ဝႃႈၼႆ သူၸဝ်ႈလုၵ်ႉၵႃႈလႂ်မႃး လုၵ်ႉမိူင်းၼၼ်ႉမိူင်းၼၼ်ႉမႃးၶႃႈ။ ၵၢၼ်မိူၵ်ႈမႂ်ႈ ၵၢၼ်ၼုၵ်ႉၼႃႇ တိုၼ်းတၼ်းလူင်းႁေလႄႈ ဢမ်ႇႁၼ်တြႃးႁေ ပေႃးၼႆ မိူၵ်ႈမႂ်ႈႁႃႉ ၸိူင်ႉၼႆ။ ၶိုၼ်းဢီးႁဝ်း တူဝ်ႁဝ်း ၸႂ်ႁဝ်းၵႂႃႇ ၶၢမ်ႇဢပဵၼ်ငရၢႆးထႅင်ႈ ပွၵ်ႈၼိုင်ႈ ပေႃးၼႆ လႆႈဝႃႈ မိူၵ်ႈမႂ်ႈတႄႉတႄႉ။ ၵွပ်ႈပိူဝ်ႈသင် ထိုင်ၶိင်ႇၵႃႇလယၢမ်းၽွင်းတီႈလဵဝ်ၼႆႉ တူၺ်းလူး ဝၢၼ်ႈလႂ်မိူင်းလႂ်သေၵႂႃႇ ပိူၼ်ႈဢွၼ်ၵၼ်ၵျၢင်ႉ ပိူၼ်ႈဢွၼ်ၵၼ်ၵမ် ပိူၼ်ႈဢွၼ်ၵၼ် ထွမ်ႇတြႃး ငိၼ်းတြႃး ၵျၢင်ႉတြႃး ၵမ်တြႃး ပေႃးၼႆ ပိူၼ်ႈႁဵတ်းၵၢၼ်ဢရိယ ၵၢၼ်သုင်တူၼ်။ ႁဝ်းသမ်ႉႁဵတ်းၵၢၼ်ၽူႈမိူၵ်ႈႁေလႄႈ ၸူးဢဝ်ၽဝႁဝ်းၶဝ်ႈဢပဵၼ်ငရၢႆး တိၵ်းတိၵ်း ပေႃးၼႆ မိူၵ်ႈမႂ်ႈႁႃႉၼႆ။ ၸိူင်ႉၼႆၼႆႉ လူဝ်ႇလႆႈပွင်ႇၸႂ် လူဝ်ႇလႆႈပွင်ႇၸႂ် ၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ႁဵတ်းသင်ၼိုင်ႈ ဢၼ်မႆႈယူႇၼႂ်းၶၼ်ႇထႃႇလူင် ၵူႈဝၼ်း ၵူႈဝၼ်း လေႃးၽ တေႃးသ မေႃးႁ မၼ်း ပေႃးဢမ်ႇဢဝ်တြႃးၼႆႉ ယႃ ဢမ်ႇဢဝ်တြႃးၼႆႉ ၽူတ်း ၽူတ်း ႁႂ်ႈမၼ်းပေႃးယိမ်းယဵၼ်လႆႈၼႆႉ ယိမ်းယဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ တေလႆႈႁဵတ်းၼႃႇ ႁႂ်ႈၽႂ်ၸိူင်ႉၼႆ ပေႃးယိမ်းယဵၼ် ပေႃးၼႆ ထွမ်ႇတြႃးလၢႆလၢႆၵေႃႈ ၸင်ႇတေယိမ်းယဵၼ်လႆႈ ယိမ်းယဵၼ်လႆႈ ၵတ်းယဵၼ်လႆႈ မွတ်ႇလႆႈ ၽႆးၵိလေႇသႃႇလူင်ၼႆႉ မွတ်ႇလႆႈ။ ၸင်ႇဝႃႈ မွတ်ႇလႆႈ ပေႃးၼႆ တေလႆႈဢဝ်သင်လႃႇ ဢဝ်တြႃးဢၼ်ၵျၢင်ႉၵမ် ဢၼ်ႁွင်ႉဝႃႈ ဝိပသ်သၼႃႇ ၵျၢင်ႉၵမ်ဢႃႈ။ ပေႃးၵျၢင်ႉၵမ်မႃး တီႈႁိုဝ်ၸင်ႇၸၢင်ႈမွတ်ႇလႃႇ။ ပေႃးမႃးၵျၢင်ႉၵမ်မႃးၼႆ ဢုပမႃႇမၼ်း တွင်ႉမႆႈၶဝ်ႈၼႆႉ ပဵၼ်လေႃးၽ။ တွင်ႉမႆႈၶဝ်ႈယဝ်ႉ ပေႃးၼႆ ဢဝ်ၺၢၼ်ႇၼၼ်ႉ မိူဝ်းယႅၵ်ႉတူၺ်း ဢဝ်ဝိပသ်သၼႃႇၺၢၼ်ႇ မိူဝ်းယႅၵ်ႉတူၺ်း တွင်ႉမႆႈၶဝ်ႈၼႆႉ လၢဝ်ႁႃႉ မူၼ်းႁႃႉ ၽႅပ်ႇႁႃႉ ယၢဝ်းႁႃႉ ၸင်ႇႁၼ်တူဝ်မၼ်း။ လမ်ႁႃႉ လႅင်ႁႃႉ ၽိူၵ်ႇႁႃႉ ၶၢဝ်ႁႃႉ ၸင်ႇႁၼ်တူဝ်မၼ်း။ ဢမ်ႇႁၼ်ပေႃးၼႆ ဢေႃႈ တွင်ႉမႆႈၶဝ်ႈၼႆႉ တွင်ႉမႆႈၼႆႉ ပဵၼ်သၽေႃးတြႃးဝႆႉ ထမ်ႇမ ၼေႃႈ ထမ်ႇမၼႆႉ ထမ်ႇမႃႇၼုပသ်သၼႃႇ ပေႃးၼႆ ပေႃးဝႃႈ ဢေႃႈ ပေႃးမိူဝ်းႁၼ်ၵၼ်ၼႆ တွင်ႉမႆႈၶဝ်ႈၼႆႉ မီးလူင် ၼမ်ႉမၼ်း တူဝ်မၼ်း ၽိူၵ်ႇႁႃႉ လႅင်ႁႃႉ လမ်ႁႃႉ ၶၢဝ်ႁႃႉ ပွတ်းႁႃႉ ယၢဝ်းႁႃႉ မူၼ်းႁႃႉ လၢဝ်ႁႃႉ မၼ်းလူင် မီးသၽေႃးတြႃးလၢႆလၢႆဝႆႉ သၽေႃးတွင်ႉမႆႈလၢႆလၢႆဝႆႉ ပေႃးၼႆ ယိပ်းဢဝ်လႆႈႁႃႉၼႆ ၸင်ႇလႆႈႁိုဝ် ယိပ်းဢဝ်ၵမ်ဢဝ်ၼႆၵေႃႈ ၸင်ႇလႆႈႁိုဝ် လႆႈၼႆ။ သၽေႃးတြႃးၼႆႉ ပေႃးမႃးယႅၵ်ႉတူၺ်း ပေႃးၼႆ ဢေႃႈ ဢမ်ႇမီးၼမ်ႉမီးတူဝ် ဢမ်ႇပဵၼ်ၵွၼ်ႈပဵၼ်ၵမ်း ပဵၼ်သၽေႃးတြႃးလၢႆလၢႆ ပေႃးၼႆ ထမ်ႇမႃႇၼုပသ်သၼႃႇ ပဵၼ်ႁႃႉ ပဵၼ်ႁႃႉ ႁူႉၸၵ်းဢႃႈ ဢေႃႈ ၼႆႉသၽေႃးတြႃး။ သၽေႃးတြႃးၼႆႉ ပေႃးမိူဝ်းယႅၵ်ႉဝႆႉ ပေႃးၼႆ မၼ်းဢမ်ႇႁၼ်သင် မီးသင် ပေႃးၼႆ ဢၼိၵ်ႉၸသၽေႃး ပဵၼ်ႁႃႉ။ ဢေႃႈ မၼ်းပေႃးပဵၼ်ႁႂ်ႈလူႉႁႂ်ႈမီးဢႃႈၼႆ မႃးႁႃၸႂ်တွင်ႉမႆႈၶဝ်ႈ လူမ်းတွင်ႉမႆႈၶဝ်ႈၼႆ ၸင်ႇႁၼ်တူဝ်မၼ်း။ မၼ်းပေႃးပဵၼ်ယဝ်ႉ လူႉယဝ်ႉ မိူဝ်ႈမၼ်းပေႃႇမႃး ၸႂ်တွင်ႉမႆႈၶဝ်ႈ လူမ်းတွင်ႉမႆႈၶဝ်ႈၼၼ်ႉ ဢမ်ႇပႆႇတူၺ်းမၼ်း။ ပေႃးဢဝ်ၺၢၼ်ႇတြႃး မိူဝ်းယႅၵ်ႉမၼ်း ပေႃးၼႆ လူမ်းတွင်ႉမႆႈၶဝ်ႈ ပဵၼ်ႁိုဝ်လူဝ်ႇဝႆႉတႄႉဢေႈၼႆ ၸင်ႇႁၼ်။ မၼ်းႁိုဝ်တေႁၼ် မၼ်းပေႃးပဵၼ်ယဝ်ႉ လူႉယဝ်ႉဢႃႈ။ မၼ်းယၢင်ႇၼႆ ၸႂ်ဢၼ်တွင်ႉမႆႈၶဝ်ႈလႄႈ ၸႂ်ဢၼ်ႁူႉၼႆႉ ၶႃႈ ပူးၵၼ်ႁဵတ်းပေႃႇပဵၼ်ဝႆႉလႆႈဝႆႉ၊ ပွင်ၵၼ်ႁဵတ်းလႆႈပေႃႇပဵၼ်ဝႆႉလႆႈ မိူဝ်ႈလဵဝ်ၵၼ်ဝႆႉ။ ပေႃးဝႃႈၸႂ်ႁူႉၼႆ မိူဝ်ႈႁူႉပၼ်မၼ်း ပေႃးၼႆၵေႃႈ ၸႂ်တွင်ႉမႆႈၶဝ်ႈၼၼ်ႉ မၼ်းပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉ တေလႆႈႁူႉၸၵ်းဝႆႉသေၼႆ ၸွင်ႇမီးဝႆႉႁိုဝ်။ ၵွပ်ႈပိူဝ်ႈမၼ်းမီးဝႆႉ မၼ်းပဵၼ်ႁႂ်ႈလူႉႁႂ်ႈၶဵဝ်ႈႁႂ်ႈဢႃႈ ၸႂ်ၼႆႉ ၸႂ်ၺၢၼ်ႇၼႆႉ မိူဝ်ႈႁူႉပၼ် ၸႂ်ၺၢၼ်ႇၼႆႉ မိူဝ်ႈႁူႉပၼ် ပေႃးၼႆ ပေႃးၸႂ်မိူဝ်ႈႁူႉၼႆႉ မိူဝ်ႈႁူႉပၼ်ၼႃႇ ပေႃးၼႆ ၸႂ်ဢၼ်တွင်ႉမႆႈၶဝ်ႈၼၼ်ႉ ပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉ လႆႈႁၼ်ပဵၼ်လူႉဝႆႉ လႆႈႁၼ်ပဵၼ်လူႉ ပေႃးၼႆ ထမ်ႇမႃႇၼုထမ်ႇမပတိပတ်ႉ ပဵၼ်ၼႃႇ။ ဢၼ်ၼၼ်ႉၼႆႉ ထမ်ႇမႃႇၼုပသ်သၼႃႇၼႆႉ ပဵၼ်ၼႃႇ ပဵၼ်ၼႃႇၵေႃႈပဵၼ်။ ဢေႃႈ ဢၵျၢင်ႉၼႆႉ ဢၵျၢင်ႉၸႃႉ မိူဝ်ႈယၢမ်းၽွင်းၼၼ်ႉၼႃႇ ၸႂ်လေႃးၽတွင်ႉမႆႈၶဝ်ႈၼၼ်ႉ ပဵၼ်လူႉ မၼ်းႁၼ်ပဵၼ်ဢၼိၵ်ႉၸဝႆႉၼႆႉ မၼ်းမီးၵွၼ်ႈမီးၵမ်းၼႆႉ ၵမ်းၼႆႉၼႆႉ ၸွမ်းလူၺ်ႈဝႃႈ မၼ်းပဵၼ်လႄႈလူႉၼၼ်ႉၼႆႉ ၸႂ်ဢၼ်တေမိူဝ်းသႃႇယႃႇၸွမ်းတွင်ႉမႆႈၶဝ်ႈၼၼ်ႉ ၸင်ႇတေမီး လႆႈႁၼ်မၼ်းပဵၼ်လူႉ ဢၼိၵ်ႉၸသၽေႃးၼႆႉ ဢၼိၵ်ႉၸၸႃႉ ဢေႃႈ ၵိလေႇသႃႇတွင်ႉမႆႈလူင်ၼႆႉၼႆၵေႃႈ ပဵၼ်ဢၼိၵ်ႉၸၵူၺ်းၼင်ႇၵဝ်ႇၼႆႉ ထၢင်ႇၸႅင်ႈဢႃႈ။ မိူဝ်ႈမၼ်းတွင်ႉမႆႈၼၼ်ႉ တုၵ်ႉၶႁႃႉ။ မိူဝ်ႈတွင်ႉမႆႈၼႆႉ ဢေႃႈ တုၵ်ႉၶလူင်ၼႆႉ ၼႆႉပဵၼ်တုၵ်ႉၶသၽေႃးၼႆႉ ထၢင်ႇၸႅင်ႈဢႃႈၼေႃႈ။ ထၢင်ႇၸႅင်ႈဢႃႈ။ ၵမ်းၼႆႉၼႆႉ ၼၼ်ႉၵေႃႈ တုၵ်ႉၶသၽေႃးတွင်ႉမႆႈၶဝ်ႈလူင်ၼႆႉ ဢဝ်ၺၢၼ်ႇႁဝ်းမႃးတူၺ်းပေႃးၼႆႉ ဢေႃႈ ပေႃးၸႂ်ႁူႉၼႆႉၵေႃႈ မိူဝ်ႈႁူႉပၼ်ဢဝ် ၸႂ်တွင်ႉမႆႈၼၼ်ႉ ပဵၼ်ႁႂ်ႈလူႉႁႂ်ႈၶဵဝ်ႈႁႂ်ႈမီးဢႃႈ ပေႃးၼႆ ဢၼိၵ်ႉၸသၽေႃး ပေႃႇဢႃႈ။ ၸိူဝ်းၼႆႉၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းႁဵတ်းပဵၼ်တႄႉ မၼ်းပဵၼ်မႃး ဢလူဝ်ႇဢသဵဝ်ႈ သၽေႃးသၽႃႇဝ မၼ်းပဵၼ်မႃးႁင်းမၼ်း ဢၼတ်ႉတသၽေႃးၼႆႉ ယႃႇပေတွင်ႉမႆႈၼႆၵေႃႈ ၸင်ႇႁဝ်းသေတႃႉလႆႈႁိုဝ်။ တွင်ႉမႆႈလႄႈ မႂ်းၸႂ်ႉမႂ်းၵိၼ်ၼႆ ၸင်ႇတေလႆႈႁိုဝ်။ လႆႈ မၼ်းပဵၼ်သၽေႃးသၽႃႇဝ မၼ်းပဵၼ်မႃးႁင်းမၼ်းၼႆ ဢၼတ်ႉတသၽေႃး မၼ်းထၢင်ႇၸႅင်ႈႁႃႉ။ ထၢင်ႇၸႅင်ႈၼႆ ၵႃႈ တိၺၢၼ်ႇႁဝ်း မိူဝ်းႁူႉပၼ် ၸႂ်တွင်ႉမႆႈၶဝ်ႈဢွၼ်ႇ ဢၼ်လဵဝ်ၼၼ်ႉ ပေႃးၼႆ တြႃးၼႆႉ ဢၼိၸ်ႉၸသၽေႃးၵေႃႈ ထၢင်ႇၸႅင်ႈႁႃႉ၊ တုၵ်ႉၶသၽေႃးၵေႃႈ ထၢင်ႇၸႅင်ႈႁႃႉ၊ ဢၼတ်ႉတသၽေႃးၼႆႉၵေႃႈ ထၢင်ႇၸႅင်ႈႁႃႉ၊ ဝိပရိၼႃႇမတသၽေႃးၼႆႉ လွင်ႈမၼ်းၽွၵ်ႈပႅၼ်ႇလူႉလႅဝ်ၼႆႉၵေႃႈ ထၢင်ႇၸႅင်ႈႁႃႉ။ မၼ်းၼႆႉ ယၢင်ႇဝိပရိၼႃႇမတၼေႃႈၼၼ်ႉ မၼ်းၽွၵ်ႈပႅၼ်ႇၼႆႉ မိူဝ်ႈဢွၼ်တၢင်းတႄႉ မၼ်းမီးဝႆႉ။ ၵမ်းၼႆႉ မၼ်းပေႃႇယဝ်ႉၼႆ ႁူႉဝႃႈ ႁူႉယဝ်ႉ သမ်ႉၵိုတ်းဢဝ်ၺၢၼ်ႇၼၼ်ႉၵေႃႈ မိူဝ်းယၵ်ႉတူၺ်း ပေႃးၼႆ ၸင်ႇမီးႁႃႉ၊ မၼ်းၽွၵ်ႈပႅၼ်ႇ ၽွၵ်ႈပႅၼ်ႇၼၼ်ႉၼႆႉ သင်ဝႃႈ တင်းဝၼ်းတင်းဝၼ်း မၼ်းတွင်ႉမႆႈ ပေႃးၼႆ ၶျၢမ်းသႃႇႁႃႉ၊ ဢၼ်တွင်ႉမႆႈမႃးၼၼ်ႉ ပဵၼ်တုၵ်ႉၶႁႃႉ။ တွင်ႉမႆႈၼၼ်ႉ တုၵ်ႉၶၵေႃႈပဵၼ်မၼ်း၊ လေႃးၽၶႂ်ႈၵိၼ်ၵေႃႈပဵၼ်မၼ်းၼၼ်ႉၶႃႈ။ သင်ၸိူဝ်ႉဝႃႈ ႁပ်ႉယူႇၼႂ်းတြႃး ပေႃးၼႆၸိုင် ဢမ်ႇဢဝ်တြႃးတူၺ်း ပေႃးၼႆ တွင်ႉမႆႈယဝ်ႉ ပေႃးၼႆ လေႃးၽမႃးယဝ်ႉၼႆႉ။ ပေႃးလေႃးၽမႃးယဝ်ႉ ပေႃးၼႆ လူဝ်ႇၵႂႃႇႁဵတ်း လူဝ်ႇၵႂႃႇႁႃ လူဝ်ႇၵႂႃႇမိူင်း လူဝ်ႇၵႂႃႇၵႅင် ပေႃးၼႆ မႃးႁႃႉၼႆ တုၵ်ႉၶလူင်မႃးႁႃႉ။ ၵွပ်ႈပိူဝ်ႈလေႃးၽ။ ၵမ်းၼႆႉၼႆ ဢၼ်ၶႂ်ႈၵိၼ်ၼႆႉ ဢမ်ႇလႆႈၵိၼ် ပဵင်းပေႃးၸႂ်မႃး ပေႃးၼႆ ပဵၼ်တေႃးသႁႃႉ၊ ပဵၼ်တေႃးသမႃးႁႃႉ။ မၼ်းႁဵတ်းႁႂ်ႈတႅၵ်ႇဢွၵ်ႇမႃး ၵီႈဢွၵ်ႇမႃး ယႂ်ႇဢွၵ်ႇမႃး လေႃးၽ တေႃးသ မေႃးႁ တႄႇဢဝ်တွင်ႉမႆႈဢွၼ်ႇၵႄႈ သမ်ႉပေႃးပဵၼ်မႃး ယႂ်ႇယႂ်ႇၵႂၢင်ႈၵႂၢင်ႈလူင်လူင် ႁၢဝ်ႈႁၢဝ်ႈႁႅင်းႁႅင်း တီႈၶၼ်ႇထႃႇလူင်ႁဝ်းၼႆႉ ၼႆႉ မၼ်းပဵၼ်မႃးလႆႈ။ တီႈၼႆႈၼႆႉ ပေႃးဝႃႈႁဝ်းဢဝ်ၺၢၼ်ႇမႃးတူၺ်းၼႆႉ ဢဝ်ၺၢၼ်ႇမႃးတူၺ်း ပေႃးၼႆ မၼ်းလႆႈႁၼ် ထမ်ႇမတတိပထၢၼ်ႇ ထမ်ႇမႃႇၼုထမ်ႇမပတိပတ်ႉ ဢဝ်ဢၵျၢင်ႉဢၼ်ၼႆႉ ဢၵျၢင်ႉၺၢၼ်ႇဢၼ်ၼႆႉ တူၺ်းၼိူဝ်လူမ်းတွင်ႉမႆႈၶဝ်ႈ ၸႂ်တွင်ႉမႆႈၶဝ်ႈ ယိင်ႈၵမ်းၼၼ်ႉ ပေႃးၼႆ ပဵၼ်တြႃးမႃး။ ဢဝ်တြႃးၼႆႉ မွတ်ႇပႅတ်ႈယဝ်ႉၵေႃႈ ပဵၼ်ၾႆးၵိလေႇသႃႇလူင် ၸိူဝ်းၼႆႉ မၢတ်ႇပႅတ်ႈ။ ဢဝ်တြႃးၼႆႉ မွတ်ႇပႅတ်ႈ။ မၼ်းပေႃးမွတ်ႇထႅင်ႈမၼ်းၵႃႈၼၼ်ႉၼႃႇ ပေႃးၺၢၼ်ႇၼႆႉ မိူဝ်းႁူႉ ဝိပသ်သၼႃႇၺၢၼ်ႇ သမ်ႇမႃႇတိတ်ႉထိ မၵ်ႉၵသမ်ႇမႃႇတိတ်ႉထိ ပႃႇလိဝႃႈ ဝိပသ်သၼႃႇ သမ်ႇမႃႇတိတ်ႉထိ ၺၢၼ်ႇၼႆႉ ၵွပ်ႈမိူဝ်းႁၼ်ဢဝ် မၼ်းပေႃႇယဝ်ႉ မၼ်းပဵၼ်ယဝ်ႉၼႆႉ မၼ်းပေႃႇမၼ်းပဵၼ် ၺၢၼ်ႇၼႆႉ ၵွပ်ႈမိူဝ်းႁူႉၸၵ်းၵၼ်ၼႆဢႃႈ။ မၵ်ႉၵသမ်ႇမႃႇတိတ်ႉထိ ၵွပ်ႈမိူဝ်းတူၺ်းဝႃႈၼႆ မၼ်းပေႃးပဵၼ်ယဝ်ႉ လူႉယဝ်ႉ ၶဵဝ်ၵၼ် မီးယဝ်ႉ။ ၺၢၼ်ႇသွင်ဢၼ်ၼႆႉ ၸွမ်းၵၼ် ၵွပ်ႈမိူဝ်းပေႃႇ ၵွပ်ႈမိူဝ်းႁၼ်ၵၼ်ၼႆ။ ပေႃးမိူဝ်းႁၼ်ၵၼ်ၼႆဢႃႈ ပေႃးၼႆ ဢေႃႈ ဝိပသ်သၼႃႇၺၢၼ်ႇၶဝ်ႈ မႅၼ်ႈၺၢၼ်ႇၶဝ်ႈယဝ်ႉ ပေႃးၼႆ ဢၼ်လေႃးၽၵိလေႇသႃႇ တွင်ႉမႆႈၼႆႉ တၢႆၵႂႃႇႁႃႉ။ ၵႃႈတီႈၼႆႈ မၼ်းတၢႆလႆႈဢီႈသင်ၼႆ ၵိလေႇသႃႇၵေႃႈတၢႆ သမုတယသၸ်ႉၸႃႇၵေႃႈတၢႆ တၼ်ႇႁႃႇၵေႃႈတၢႆ ပေႃးၼႆ ၶဝ်မိူၼ်ၼင်ႇၵၼ်ၼႃႇ။ တီႈတႄႉတႄႉမၼ်းတႄႉ ဢဝိၸ်ႉၸႃႇလႄႈတၼ်ႇႁႃႇတၢႆ မၼ်းတႄႉၶႃႈ။ ၵွပ်ႈပိူဝ်ႈၼႆ ဢဝိၸ်ႉၸႃႇဢၼ်ဢမ်ႇႁူႉၼၼ်ႉၵေႃႈ ပဵၼ်ပၢၵ်ႈပႅတ်ႈလႆႈဢႃႈ၊ ပဵၼ်ပၢၵ်ႈပႅတ်ႈလႆႈဢႃႈ။ တၼ်ႇႁႃႇဢၼ်သႃႇယႃႇမိူဝ်ႈၵိၼ်ၼၼ်ႉၼႆၵေႃႈ မၼ်းပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉ ပေႃးၼႆ ၸင်ႇမီး။ ပေႃးၼႆ ဢဝိၸ်ႉၸႃႇတၼ်ႇႁႃႇ ၵၢင်ႈ ၵၢင်ႈယဝ်ႉ။ ပေႃးမၼ်းၵၢင်ႈယဝ်ႉ ဢဝိၸ်ႉၸႃႇတၼ်ႇႁႃႇ ၵၢင်ႈယဝ်ႉ ပေႃးၼႆ ဝိပသ်သၼႃႇၺၢၼ်ႇ ၶဝ်ႈမႃးယဝ်ႉ ပေႃးၼႆ မႅၼ်ႈၺၢၼ်ႇဢၼ်ၼၼ်ႉ ပေႃႇယဝ်ႉ။ ၼႆႉ တြႃးၼႆႉ မၼ်းႁဵတ်းၼၼ်ၼႃႇ။ ပေႃးယူႇလၢႆလၢႆ ၸင်ႇလႆႈပေႃႇ ပေႃးၺၢၼ်ႇဢၼ်ၼႆႉ ပေႃႇလႆႈ၊ ပေႃးၺၢၼ်ႇဢၼ်ၼႆႉ ၶဝ်ႈ ပေႃးၼႆ တြႃးပေႃႇ။ တြႃးဢၼ်ဝႃႈၼၼ်ႉ ၸင်ႇမီးလွင်ႈႁိုဝ်။ တႄႇဝႃႈ ၸႂ်ဢၼ်လႂ်ၶႂ်ႈပေႃႇပေႃႇ ၸႂ်လေႃးၽ မၼ်းတႄႇလေႃးၽဢွၼ်တၢင်း တႄႇတၼ်ႇႁႃႇဢွၼ်တၢင်း ပိူၼ်ႈသုတ်းသုတ်းဢႃႈ မၼ်းတႄႇသင် တႄႇလေႃးၽႁႂ်ႈလႆႈတႅၵ်ႇၽႄႈၵႂႃႇ တေႃႇပေႃးထိုင်ပဵၼ်တေႃးသ မေႃးႁ ဢမဵဝ်းမဵဝ်း ႁႂ်ႈလႆႈတႅၵ်ႇၽႄႈၵႂႃႇ ၵိလေႇသႃႇ 1500 ဢၼ်ဝႃႈ မၼ်းတႄႇၵႃႈၼႆႈၵႂႃႇၵူၺ်း။ ပေႃးမႃးဢဝ်ငဝ်ႈမၼ်းပႅတ်ႈယဝ်ႉ ပေႃးၼႆၵေႃႈ ယုမ်ႇ မၢၵ်ႇၼမ်ႉတဝ်ႈလူင် တင်းၶႃတင်းၶိူဝ်းၼႆႉ ပေႃးဢဝ်ပႅတ်ႈႁႃၵေႃႈ ပေႃးၼႆ မူၺ်ႉၵႂႃႇႁႃႉ၊ မၼ်းမူၺ်ႉၵႂႃႇႁႃႉ။ ၼႆႉၵေႃႈ မိူၼ်ၼင်ႇၼၼ် ၶိူဝ်းၵိလေႇသႃႇလူင်ၼႆႉၼႆႉ ပေႃးဢဝ်ပႅတ်ႈႁႃတီႈလဵဝ်ၼႆၵေႃႈ မၼ်းတႅမ်ႈၸႂ်တီႈႁႃတီႈလဵဝ် ပေႃးၼႆၵေႃႈ ၵိလေႇသႃႇလူင်တင်းၶိူဝ်းၼႆႉ မၼ်းမူၺ်ႉမူတ်းလႆႈ။ မိူၼ်ၼင်ႇၼၼ်ၼင်ႇၵဝ်ႇၼႆႉ ၼႂ်းၶၼ်ႇထႃႇလူင် ဢၼ်လွင်ႈႁူႉလွင်ႈႁၼ်ႁဝ်း ၽိတ်းပိူင်ႈမႃးတင်းမူတ်းၼႆႉ ၵိလေႇသႃႇၼႆႉ ၼုၵ်ႉၼူၵူဝ်ၵိူတ်ႇမႃးတႃႇတေႃႇၼႆႉၵေႃႈ ၵမ်းၼႆႉၼႆႉ သမ်ႉၶိုၼ်းဢဝ်ၺၢၼ်ႇတူၺ်း ၼႂ်းၵႃႈၶႆႈၵိလေႇသႃႇလူင်ၸိူဝ်းၼႆႉၼႆႉ မိူၼ်ၼင်ႇဝႃႈယဝ်ႉ ဢဝ်ၼမ်ႉသမုတ်ႉတရႃႇလူင်မႃးသုၵ်ႈၵေႃႈဢမ်ႇလႆႈ ၼင်ႇၼႆလႆႈ။ ဢဝ်ၼမ်ႉၶူင်းလူင်ႁဝ်း တၢင်းၵႄႈမႃးသုၵ်ႈၵေႃႈဢမ်ႇလႆႈဢႃႈ။ ၵူၺ်းၵႃႈဝႃႈ ပေႃးဢဝ်ၺၢၼ်ႇတြႃးလူင်ၼႆႉ မႃးသုၵ်ႈ ဢဝ်ၺၢၼ်ႇတြႃးလူင်ၼႆႉ မႃးမွတ်ႇဝႃႈၼႆ ၾႆးၵိလေႇသႃႇလူင်ၼႆႉ မွတ်ႇလႆႈႁႃႉ မွတ်ႇလႆႈႁႃႉ။ ၾႆးၵိလေႇသႃႇလူင်ၼၼ်ႉ လူၼ်ႉႁႃႉ ဢမ်ႇလူၼ်ႉ လူၼ်ႉဢႃႈ။ မၼ်းမီးဢႃႈ ဝႃႈၼႆ လႆႈႁၼ်ၵႂႃႇ သီႇၼႃႈသီႇတႃႁဝ်းၼႆႉ ၸင်ႇမီးတူဝ်မၼ်းၼႆႉ မၼ်းပဵၼ်သၽေႃးတြႃးဝႆႉၼႆႉ ထၢင်ႇၸႅင်ႈႁႃႉ။ မၼ်းပဵၼ်ဢီႈသင် ပဵၼ်သၽေႃးတြႃးလၢႆလၢႆၵူၺ်း။ လူမ်းတွင်ႉမႆႈၵေႃႈ သၽေႃးတြႃးလၢႆလၢႆၵူၺ်း၊ လူမ်းၶႂ်ႈလႆႈၵေႃႈ သၽေႃးတြႃးလၢႆလၢႆၵူၺ်း၊ ၸႂ်ၶႂ်ႈၵိၼ် ၸႂ်ၶႂ်ႈၼွၼ်း ၸႂ်ၶႂ်ႈၵႂႃႇ ၸႂ်ၶႂ်ႈပႆ ၼႆႉ ပေႃးမိူဝ်းႁၼ်ၵၼ်ၼႃႇၼႃႇ ပေႃးၼႆ ဢေႃႈ မၼ်းတႄႇၵၼ်ၼႃႇ တီႈမၼ်းတႄႇမႃးၼၼ်ႉ ပေႃးႁဝ်းမိူဝ်းႁၼ်လီလီ ဝိပသၼႃႇၺၢၼ်ႇ မိူဝ်းႁၼ်ယဝ်ႉၼႆ ဝိပသၼႃႇႁၼ် ဝိပသၼႃႇၺၢၼ်ႇၼႆႉ မၼ်းမိူဝ်းႁၼ် မိူဝ်ႈမၼ်းတႄႇပဵၼ် ဝိပသၼႃႇၺၢၼ်ႇၼႆႉ မၼ်းမိူဝ်းႁၼ် မိူဝ်ႈမၼ်းတႄႇပဵၼ်မႃးယဝ်ႉၼႆ လူဝ်ႇလၢတ်ႈတီႈၵႅပ်ႈၵႅပ်ႈမၼ်း ပေႃးႁူႉဢၼ်ၵႅပ်ႈမၼ်းၵေႃႈ မၼ်းလူဝ်ႇလႆႈႁူႉဢၼ်ၵႂၢင်ႈမၼ်း။ လူမ်းတွင်ႉမႆႈၶဝ်ႈၼႆႉ ဢုပမႃႇၼႄဝႆႉ လူမ်းတွင်ႉမႆႈၶဝ်ႈ တၢင်ႇမဵဝ်းၵေႃႈ မိူၼ်ၼင်ႇၼၼ်ၼႃႇ။ ၶႂ်ႈပဵၼ်လူမ်းဢီႈသင် ၶႂ်ႈပဵၼ်ၸႂ်ဢီႈသင်ပဵၼ် ၸႂ်ၶႂ်ႈလႆႈ ၸႂ်ၶႂ်ႈၵိၼ် ၸႂ်ၶႂ်ႈၼွၼ်း ၸႂ်ၶႂ်ႈၵႂႃႇ ၸႂ်ၶႂ်ႈပႆ ၸႂ်ၶႂ်ႈႁဵတ်း ၸႂ်ပွင်ႇ ၸႂ်ထိုင် ၸႂ်ၵျၢမ်ႇ ၸႂ်ဝူၼ်ႉ ၸႂ်ၸိၼ်းၸႃး ၸႃႉၵႂႃႇ ၸႂ်ၵူႈမဵဝ်းမဵဝ်းၼႆႉ မၼ်းတႄႇမႃးမိူဝ်ႈလႂ်ၼႆႉ မိူဝ်ႈမၼ်းတႄႇၼၼ်ႉ ပေႃးႁဝ်းမိူဝ်းႁူႉဝၼ်း ၸင်ႇမၼ်းမီးဝႆႉႁိုဝ်။ ဢုပမႃႇမၼ်း ယေႃးၵီႇၶဝ်မၼ်းၼႃႇ ၵၢၼ်တြႃးယဝ်ႉ တီႈလဵဝ်ၼႆႉ မႃးၵျၢင်ႉတြႃးယဝ်ႉ ၼင်ႈတြႃးတႄႉ ဢမ်ႇၸႂ်ႈၼေႃႈ။ ပေႃးၼင်ႈတႄႉတႄႉ ႁႂ်ႈလီလီ မႃးၵျၢင်ႉတြႃးယဝ်ႉၼႆႉ ၸႂ်ဢွၼ်ႇၼၼ်ႉ ဢမ်ႇဢွၵ်ႇမိူဝ်းၵႂႃႇႁႃတီႈႁိူၼ်း၊ ဢမ်ႇၽႅဝ်မိူဝ်းၵႂႃႇႁႃတီႈႁိူၼ်း။ ၵမ်းၼႆႉ ၵပ်းၵၢႆႇလူၺ်ႈၼႃႈၵၢၼ်ၽႂ်ၼႃႈၵၢၼ်မၼ်းၼႃႇ မိူဝ်းၸပ်းၸွႆးႁႃႉ၊ ဢမ်ႇမိူဝ်းဝူၼ်ႉမႅၼ်ႈႁႃႉ။ ပေႃးမိူဝ်းဝူၼ်ႉမႅၼ်ႈႁႃႉ ပေႃးၼႆ ဢီႈသင်ၼႃႇ ပေႃးၼႆ ၸႂ်လေႃးၽႁႃႉ၊ ၸႂ်လေႃးၽယဝ်ႉ။ ႁမ်ႉဝူၼ်ႉမႅၼ်ႈၼႃႇၶႃႈ။ ပေႃးဝႃႈမၼ်းပဵၼ်ၸႂ်လေႃးၽ ပေႃးၼႆ ဢေႃႈ ၼႆႉၸႂ်လေႃးၽပေႃးယဝ်ႉ ၸႂ်ပွင်ႇ ၸႂ်ၶႂ်ႈမိူဝ်း ဝူၼ်ႉလွင်ႈၼႃႈၵၢၼ်တၢင်းႁဵတ်း လွင်ႈတၢင်းၵႃႉတၢင်းၶၢႆ လွင်ႈလုၵ်ႈလွင်ႈလၢင်း လွင်ႈႁိူၼ်းလွင်ႈယေး ၵူႈသမ်ႇၵူႈပိူင်ၼႆႉ မၼ်းပဵၼ်ၸႂ်လေႃးၽ မၼ်းၵပ်းၵၢႆႇလူၺ်ႈလေႃးၽတၼ်ႇႁႃႇယဝ်ႉ။ ၼၼ်ႉၵေႃႈ ၸႂ်ၸိူဝ်းၼႆႉ ပေႃႇမႃးယဝ်ႉ ပေႃးၼႆ ဢဝ်ၺၢၼ်ႇ ဝိပသၼႃႇၺၢၼ်ႇၵေႃႈ မိူဝ်းတူၺ်းလူး။ ပေႃးတူၺ်းယဝ်ႉ ပေႃးၼႆ ပေႃးၸႂ်ၼႆႉ ဢွၵ်ႇၵႂႃႇ ပေႃးၼႆ ပေႃးတူၺ်းသႂ်ႇ ပေႃးၼႆ ၸႂ်ၸိူဝ်းၼႆႉ ၸင်ႇမီးဝႆႉ မီးယဝ်ႉ မၼ်းပေႃးပဵၼ်ႁႄလူႉႁႄ။ မိူဝ်ႈမၼ်းပဵၼ်မႃးၼၼ်ႉ ပေႃးၼႆ ပေႃးႁူႉဝႃႈၼႃႇ ပေႃးၼႆ ဝိပသၼႃႇၶဝ်ႈ ၵမ်းၼႆႉ ပေႃးဝႃႈ မႃးႁၼ်ၵႂႃႇ မၼ်းမီးယဝ်ႉ ပေႃးၼႆ ပဵၼ်မႄႈၼႃႇ မႄႈၺၢၼ်ႇၶဝ်ႈ မိူဝ်ႈၵႆႈၼၼ်ႉ ဝိပသၼႃႇၺၢၼ်ႇမႃးႁၼ် မိူဝ်ႈမၼ်းပဵၼ်ပေႃႇမႃး ပေႃႇပဵၼ်မႃး ၵမ်းၼႆႉ မႄႈၺၢၼ်ႇၸမ်မိူဝ်းႁၼ် ဢမ်ႇမီး မၼ်းပဵၼ်သၽေႃးတြႃးဝႆႉ ၵေႃႈမိူဝ်းႁၼ်သၽေႃးတြႃးဝႆႉ ၸႂ်ၶႂ်ႈမိူဝ်း ၸႂ်ထိုင်ငိုၼ်း ၸႂ်ၵျၢမ်ႇဝူၼ်ႉ ၸႂ်ၸိၼ်းၸႃး ၵူႈလွင်ႈလွင်ႈၼႆႉ မၼ်းမီး ပဵၼ်တူၼ်ႈပဵၼ်တေႃ ပဵၼ်ၵိင်ႇပဵၼ်ၶႃႈ ပဵၼ်ၵွၼ်ႈပဵၼ်လုင်း ပဵၼ်လမ်ပဵၼ်လႅင် ပဵၼ်ၽိူၵ်ႇ မီးလူး။ မၼ်းပဵၼ်သၽေႃးတြႃးလၢႆလၢႆ ထၢင်ႇၸႅင်ႈႁႃႉ။ ပေႃးမိူဝ်းႁူႉပၼ်ၼႃႇ ပေႃးၼႆ မၼ်းပေႃးပဵၼ်ယဝ်ႉ လူႉယဝ်ႉ ၶဵဝ်ႈၵႂႃႇ ပေႃးၼႆ ဢၼိၸ်ႉၸသၽေႃးလူးၼႃႇ ပဵၼ်ႁႃႉ။ မိူဝ်ႈမၼ်းပဵၼ်ၼၼ်ႉ မၼ်းပဵၼ်တုၵ်ႉၶသၽေႃး ၼေႃႈ။ မၼ်းပဵၼ်တုၵ်ႉၶသၽေႃး ပေႃးၺၢၼ်ႇၵေႃႈ မိူဝ်ႈယဝ်ႉ ၸႂ်ၶႂ်ႈၵိၼ်ၵေႃႈ ပဵၼ်တုၵ်ႉၶယဝ်ႉ၊ ၸႂ်ၶႂ်ႈလႆႈၵေႃႈ ပဵၼ်တုၵ်ႉၶယဝ်ႉ၊ ၸႂ်ၵျၢမ်ႇမူၼ်းၵေႃႈ မၼ်းပဵၼ်တုၵ်ႉၶယဝ်ႉ။ တႄႇမိူဝ်ႈတႄႇၸႃႉမၼ်းတႄႉ မၼ်းတႄႇၸႃႉ မိူဝ်ႈၵႆႈၼႆႉတႄႉ ပႆႇႁၼ်တုၵ်ႉၶမၼ်း။ ပေႃးမၼ်းဝူၼ်ႉၵႂႃႇတိၵ်းတိၵ်းယဝ်ႉ ပေႃးၼႆ ယိင်ႈဝူၼ်ႉယိင်ႈတုၵ်ႉၶ ၼမ်ၵႂႃႇတိၵ်းတိၵ်းယဝ်ႉ၊ ဝူၼ်ႉၵႂႃႇၵူႈမဵဝ်းမဵဝ်း ဝူၼ်ႉၵႂႃႇလွင်ႈတုၵ်ႉၶ လွင်ႈၼၼ်ႉၼၼ်ႉ မၼ်းပဵၼ်တုၵ်ႉၶသၽေႃး။ တုၵ်ႉၶ ပေႃးမႃးတီႈၸႂ် ပေႃးမႃးတီႈၸႂ်ယဝ်ႉ ႁဝ်းဢဝ်ၸႂ်ဝူၼ်ႉလွင်ႈၼၼ်ႉ ၵႂႃႇမိူဝ်းလွင်ႈၼႃႈၵၢၼ်တၢင်းႁဵတ်းႁဝ်းၼၼ်ႉ ၸႂ်ဝူၼ်ႉၼၼ်ႉ ပေႃးၺၢၼ်ႇႁူႉၼႆ ၸႂ်မႃးႁူႉဝႃႈၼႃႇ ဝႃႈၼႆ ၸႂ်ဝူၼ်ႉၼႆ ပဵၼ်ႁႂ်ႈလူႉႁႂ်ႈ ၵမ်းၼႆႉ မႄႈၺၢၼ်ႇမႃးၶဝ်ႈၼႆ မႄႈၺၢၼ်ႇၼႆႉၵေႃႈ မိူဝ်းႁၼ်တီႈဢၼ်ဝႃႈဢမ်ႇမီး မႄႈၺၢၼ်ႇၵေႃႈ မိူဝ်းႁၼ်ၵႃႈၼၼ်ႉ မိူဝ်းႁၼ်တီႈမၼ်းမီးၼၼ်ႉ မၼ်းပဵၼ်ႁႂ်ႈလူႉႁႂ်ႈၶဵဝ်ႈၵေႃႈ မီးဢႃႈ ၸင်ႇမီးဝႆႉဢေႃႈ။ ဢုပမႃႇမၼ်းၸႂ်ၵေႃႈ မိူဝ်ႈၼႆႉတင်းဝၼ်းၼႆႉ တေႃႈလဵဝ်ၼႆႉ ၸင်ႇမီးဢေႃႈ။ ဢမ်ႇဝႃႈ မိူဝ်ႈပႆႇမႃးၼႂ်းလႅတ်ႇ ပေႃးၼႆ လႅတ်ႇမႆႈၼႆဝႃႈ တေႃႈလဵဝ်ၼႆႉ ၸႂ်ဢၼ်ၶၢမ်ႇလႅတ်ႇမႆႈ ဢရသႃႇလႅတ်ႇမႆႈ ဢၼိသိင်ႇလႅတ်ႇမႆႈ ဢၼ်ၼၼ်ႉမီးယူႇႁႃႉ။ မိူဝ်ႈၵၢင်ၼႂ်ၼၼ်ႉၵႃႈ မီးဢႃႈ။ ဢရသႃႇ ဢၼ်ၼၼ်ႉၼႆႉ ၸႂ်ဢၼ်ၶၢမ်ႇၸႃးၵတ်း မိူဝ်ႈၵၢင်ၼႂ်ၼၼ်ႉ တေႃႈလဵဝ်ၼႆႉ မီးယူႇႁႃႉ။ ၸိူဝ်းၼႆႉၼႆႉ ဝိပရိၼႃႇမထႃႇ ၽွၵ်ႈပႅၼ်ႇၼႃႇ။ ၵွပ်ႈပိူဝ်ႈမၼ်းၽွၵ်ႈပႅၼ်ႇမႃး ၽွၵ်ႈပႅၼ်ႇမႃး တင်းၼမ်ၵႃႈႁိုဝ်ၼႆ ၸင်ႇႁဝ်းၼပ်ႉဢၢၼ်ႇလႆႈ ၼပ်ႉဢၢၼ်ႇလႆႈ။ ၵႃႈသင်ဝႃႈ တၢင်းဝၼ်း ၸူႉၵႅပ်ႉဢွၼ်ႇၼိုင်ႈၵူၺ်းၼႆႉၼႆႉ မၼ်းပေႃးၽွၵ်ႈပႅၼ်ႇလႆႈၵႂႃႇၵႃႈႁိုဝ်ၼိုင်ႈၼႆ ၸင်ႇႁဝ်းဢၢၼ်ႇထိုင်။ ၵူၺ်းၵႃႈ ၵႃႈပေႃးဢဝ်ဝိပသၼႃႇၺၢၼ်ႇမႃးၶဝ်ႈဝႃႈၼႆ ၵႃႈၺၢၼ်ႇႁဝ်းယိုၼ်းထိုင်လႆႈၼၼ်ႉ ပေႃးၼႆ လႆႈႁၼ်ၼႃႇ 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 ပေႃးၼႆ ဢေႃႈ ဝိပသၼႃႇဢၼ်ဝႃႈၼႆႉ မၼ်းတေလႆႈႁၼ်ၸိူင်ႉၼႆ ၸၢင်ႈၸႅင်ႈၼႃႇ။ ပေႃးႁၼ်ၸိူင်ႉၼႆ ပဵၼ်ဝိပသၼႃႇၺၢၼ်ႇဢေႃႈ ပေႃးၼႆ ပွင်ႇၸႂ်ႁႃႉ။ ပေႃးပႆႇပဵၼ်ၸိူင်ႉၼႆ ပေႃးၼႆ ၸင်ႇတေပဵၼ်ဝိပသၼႃႇၺၢၼ်ႇ။ ပေႃးမႃး ပေႃးၼႆ ပႆႇပဵၼ်ဝိပသၼႃႇ ၼေႃႈ။ ဢၼ်ပဵၼ်လူႉ ပေႃးၼႆ ဝိပသၼႃႇ မၼ်းပႆႇပဵၼ်။ ပေႃးမႃးႁၼ်ဢၼ်ပဵၼ်လူႉယဝ်ႉ ပေႃးၼႆ ဝိပသၼႃႇပဵၼ်ယဝ်ႉ။ ၵမ်းၼႆႉ တႃႇႁႂ်ႈမၼ်းပဵၼ်မႅၼ်ႈၺၢၼ်ႇၼၼ်ႉၼႃႇ သမ်ႉၵႂႃႇတူၺ်းမိူဝ်ႈဢၼ်ဝႃႈ မၼ်းပဵၼ်ယဝ်ႉ လူႉယဝ်ႉ ဢမ်ႇမီးယဝ်ႉၼႆ။ ဢမ်ႇမီးၼႆ ၸိုဝ်ႈတႄႉႁႃႉ ၸိုဝ်ႈတႄႉႁႃႉ ဢမ်ႇမီးတႄႉႁႃႉ မီးယူႇလႄႈ ဢမ်ႇမီးႁႃႉၼႆ ၺၢၼ်ႇႁဝ်းၼႆႉ ယႅၵ်ႉႁႂ်ႈမၼ်းမႅၼ်ႈမႅၼ်ႈ ပေႃးမၼ်းမီးတႄႉလူး ပေႃးႁႂ်ႈပဵၼ်ႁႂ်ႈလူႉႁႂ်ႈ ဢမ်ႇပေႃးဢႃႈ ၼႆ သမ်ႉပေႃးယူႇဝႆႉ။ ယႃးၶဝ် မိူဝ်ႈဢၼ်တူၺ်းယူႇၸိူင်ႉၼႆၼႆႉ ၸႂ်ဢၼ်လႆႈၶႂ်ႈပေႃႇပေႃႇၼႆႉ မၼ်းမိူၼ်ၼင်ႇၾႆးလမ်းမၼ်းလၢမ်းပႃးဢႃႈ။ မီးဢိတ်းၵေႃႈ ႁမ်ႉလူမွတ်ႇႁႃႉ။ လုၵ်ႉၵေႃႈ ႁွၼ်ႉႁွၼ်ႉ ဢိတ်းၵေႃႈ ႁမ်ႉလူၸွမ်းမွတ်ႇမၼ်းၼႃႇ။ ဢဝ်ၶူဝ်းမႆႉၽၼ်းၼႆႉလႃႈ လူမွတ်ႇပႅတ်ႈဢႃႈ။ ပေႃးႁမ်ႉမွတ်ႇၸွမ်း မွတ်ႇၸွမ်းပေႃးၼႆ မၼ်းမီးၶိုၼ်းၵႂႃႇဢိတ်းၵေႃႈ ၵႂႃႇယႃႇမၼ်းၼႃႇ ပေႃးၼႆ မၼ်းၸၢင်ႈလၢမ်းထႅင်ႈႁႃႉ။ ၼႆႉၵေႃႈ မိူၼ်ၼင်ႇၼၼ်။ မိူဝ်ႈယၢမ်းႁဝ်းဢၼ်ႁဝ်းၵျၢင်ႉၵမ်တြႃးၼႆႉ ယႃႇပေႁႂ်ႈၵိလေႇသႃႇၶဝ် ပေႃးၵိလေႇသႃႇၶဝ်ႈၵႂႃႇၼႆ လႆႈ လႆႈ။ ၵွပ်ႈပိူဝ်ႈၼၼ် ၽြႃးရႁၼ်းတႃႇၶဝ်ၸဝ်ႈၼႆႉ ၵိလေႇသႃႇၵၢင်ႉသႃႇ ၵိလေႇသႃႇယုတ်း ၵိလေႇသႃႇမူတ်း ၵိလေႇသႃႇႁႅင်ႈၼႆႉ ၶဝ်ၸဝ်ႈယူႇလၢႆလၢႆ ႁႄႉလႄႈႁႅင်ႈႁႃႉ။ ၶဝ်ၸဝ်ႈၶိုၼ်ႈပႃးလႄႈႁႅင်ႈႁႃႉ။ ၸႂ်ႈလူး ၶဝ်ၸဝ်ႈၵျၢင်ႉၵမ်ႁႄႉလႄႈ ၸင်ႇႁႅင်ႈ ၸႂ်ႈႁိုဝ်။ ၶဝ်ၸဝ်ႈဢဝ်ဢီႈသင်ၵျၢင်ႉၵမ်လႃႇၼႆ ၶဝ်ၸဝ်ႈဢဝ်ဝိပသ်သၼႃႇၺၢၼ်ႇႁႄႉလႄႈၵျၢင်ႉၵမ် ဢဝ်မႅၵ်ႉၺၢၼ်ႇႁႄႉလႄႈၵျၢင်ႉၵမ် ၵဝ် ၵွပ်ႈပိူဝ်ႈၸိူင်ႉၼႆ ၼႂ်းၵႃႈ သၸ်ႉၸႃႇသီႇပႃးၼႆႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇၼႆႉ ႁဝ်းယူႇၼႂ်းမၼ်း ဢၼ်ႁဝ်းလႆႈယူႇၶၼ်ႇထႃႇလူင်ၼႆႉ ပဵၼ်သၸ်ႉၸႃႇသွင်ပႃး ၸႂ်ႈႁိုဝ်။ ၼႂ်းၵႃႈသၸ်ႉၸႃႇသွင်ပႃး သမုတယသၸ်ႉၸႃႇၼႆႉ မၼ်းပဵၼ်ဢၼ်ၶႄႉၵႂႃႇၵႂႃႇ ၶၼ်ႇထႃႇတုၵ်ႉၶ ဢၼ်မႃးလႆႈၼႆႉ ပဵၼ်ၶၼ်ႇထႃႇတုၵ်ႉၶ ဢၼ်ႁဵတ်းပၼ်ၼၼ်ႉ ပဵၼ်သမုတယ ၼေႃႈ။ ဢၼ်ႁဵတ်းပၼ်ပဵၼ်ဢီႈသင်၊ ဢၼ်မႃးလႆႈပဵၼ်ဢီႈသင်၊ တုၵ်ႉၶ။ ၵမ်းၼႆႉၼႆႉ တုၵ်ႉၶလူင်ၼႆႉ ႁႂ်ႈမၼ်းပေႃးယုတ်း ပေႃးသဵင်ႈ မူၺ်ႉမွတ်ႇသုတ်းၵွႆၵႂႃႇၼႆႉ တေလႆႈဢဝ်ဢီႈသင်လႃႇၼႆ ပေႃးဢမ်ႇဢဝ်မၵ်ႉၵသၸ်ႉၸႃႇလူင်ၼႆႉ မႃးမွတ်ႇၵႂႃႇၼႆ ၸင်ႇတေမူၺ်ႉမွတ်ႇလႆႈ။ ပေႃးမၼ်းမူၺ်ႉမွတ်ႇၵႂႃႇၼႆ တီႈၼႆႈ ၼိရေႃးထသၸ်ႉၸႃႇ ယိမ်းယဵၼ်ၼၼ်ႉ ၸင်ႇႁဝ်းတေၽႅဝ်လႆႈ ဢမ်ႇၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယေႃးၵီႇပုၵ်ႉၵူဝ်ႇ ဢၼ်ၵျၢင်ႉၵမ်တြႃးၶဝ် ႁဝ်းတေလႆႈၵျၢင်ႉၼႆ ပွင်ႇၸႂ်ၼႃႇ။ ၼင်ႈႁႂ်ႈလပ်းတႃ ႁႂ်ႈငဝ်ၼွၼ်းယူႇ ၸင်ႇတေလႆႈ။ ၼင်ႈႁႂ်ႈလပ်းတႃ မိူဝ်းဝူၼ်ႉယူႇ တၢင်းၵႃႉတၢင်းၶၢႆဢဝ် ၸင်ႇတေပဵၼ်တြႃး။ ၼင်ႈႁႂ်ႈလႆႈ မိူဝ်းဝူၼ်ႉယူႇ လွင်ႈလုၵ်ႈလွင်ႈမေး လွင်ႈၸဝ်ႈလွင်ႈၽူဝ် ၸင်ႇတေပဵၼ်တြႃး။ လႆႈၵူၼ်ႉမၼ်းဝႆႉ ပဵၼ်တြႃးလူး။ ၸင်ႇဝႃႈ လူဝ်ႇဢဝ်ဢီႈသင်လႃႇၼႆ ပွင်ႇၸႂ်ႁႃႉ။ လူဝ်ႇဢဝ်ဢီႈသင်။ ဝိပသ်သၼႃႇ သမ္မႃႇတိတ်ႉထိ မၵ်ႉၵ သမ္မႃႇတိတ်ႉထိ မီးလၢႆဢၼ်။ ၼႆႉပဵၼ်ယေႃးၵီႇပုၵ်ႉၵူဝ်ႇၶဝ် ဢၼ်ၵျၢင်ႉၵမ်တြႃး လူဝ်ႇလႆႈယိပ်းၵမ်ဢဝ်ဝႆႉၼႆသေလႄႈ ၵျၢင်ႉၵမ်ၵႂႃႇပေႃးၼႆၸိုင်ၼႆ ဢၼ်ၽြႃးရႁၼ်းတႃႇၶဝ်ၸဝ်ႈ လႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇၵႂႃႇၵေႃႈ ၶဝ်ၸဝ်ႈၵျၢင်ႉသဵၼ်ႈတၢင်းဢၼ်ၼႆႉၵူၺ်းၼင်ႇၵဝ်ႇ ၼေႃႈ။ ႁဝ်းၼႆႉၵေႃႈ ပေႃးဢဝ်ဢၼ်ၼႆႉၵျၢင်ႉၵမ်ပေႃးၼႆ ၸွမ်းၼင်ႇသဵၼ်ႈတၢင်းၽြႃးပဵၼ်ၸဝ်ႈၶဝ်ၼၼ်ႉ ႁဝ်းတေလႆႈႁွတ်ႈလႆႈၽႅဝ်ႁူႉပေႃးၼႆ။ ပေႃးႁဝ်းယူႇယူႇယမ်ယမ်ႁႂ်ႈလႆႈၵျၢင်ႉၵမ်ၵႂႃႇပေႃးၼႆ ၼင်ႇဢၼ်ယိူင်းဢၢၼ်းမုင်ႈမွင်းႁဝ်းၼႆႉ မၼ်းတေတဵမ်ထူၼ်ႈယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယေႃးၵီႇၶဝ်ၼႆႉၵေႃႈ ဝႆႉၸႂ် ႁတ်းႁတ်းႁၢၼ်ႁၢၼ် ၸေႇတၼႃႇသတ်ႉထႃႇတြႃး ၸိုၼ်ႈၸိုၼ်ႈသႂ်သႂ်သေလႄႈ ဢမ်ႇငီးဢမ်ႇငူၺ်ႉ ဢမ်ႇဢိမ်ႇဢမ်ႇမိူဝ်ႇ ဢမ်ႇၵူဝ်ဢမ်ႇႁႄလႄႈ ၶတ်းၶၢတ်ႇၵျၢင်ႉၵမ် ၸူဝ်ႈၶၢဝ်းပၢၼ်တြႃးႁဝ်း ပႆႇသုတ်းပႆႇဝၢႆးၼႆႉ ပေႃးၼႆၸိုင် ၼင်ႇဢၼ်ႁဝ်းမုင်ႈမွင်းၼၼ်ႉ တေတဵမ်ထူၼ်ႈယူႇၼႆ ယုမ်ႇယုမ်ႇယမ်ယမ်လႄႈ ၶတ်းၸႂ်ၵျူဝ်းၸႃးလႄႈ ငၢႆႈငၢႆႈ လူမ်လူမ်ႁၢင်ႈၽႃႈမႃးသေၵမ်း။ ၸွမ်းၼင်ႇ ၸဝ်ႈသြႃႇႁဝ်း ႁေႃးတီႈ ဢၼိၸ်ႉၸသၽေႃး တုၵ်ႉၶသၽေႃး ဢၼတ်ႉတသၽေႃး ဢၼ်ၼၼ်ႉ တဵမ်ထူၼ်ႈၵႂႃႇၶၢဝ်း ၸူဝ်ႈမူင်းၼိုင်ႈယဝ်ႉ မႃးလႆႈၸိူင်ႉၼၼ်လႄႈ ၸွမ်းၼင်ႇႁဝ်းၶႃႈ လႆႈထွမ်ႇလႆႈငိၼ်း ၼမ်ႉတႃတေႃႇၽြႃးပဵၼ်ၸဝ်ႈ ၵုသူဝ်ႇၵျူဝ်းၽွၼ်းလီ မီးမႃးလၢႆသႅၼ်ၵမ်ႇၽႃႇ တၵ်းလႆႈမႃးပူႇၸႃႇယဝ်ႉ ဝေႇဝႃႈၶၢင်းပၼ် သတ္တဝႃႇတႄႉတၽႃႉ သီႇၸႃႇမိူင်း တႃႇရမ်ႇ ၸိုဝ်ႈလွႆၵွင်းၵၢင်ႇၵၢင်ႇ ၼႂ်း 34 ၽႃႇၶႃႈဢေႃႈ။ ဢေႃႈ ႁဝ်းၶႃႈၵေႃႈ သုင်မဵတ်ႉတႃႇ ၵူႈႁိမ်းၵူႈၼၢႆး ၵူႈႁိမ်းၵူႈၸၢႆး ၸဵမ်ၶိင်းယေႃးၵီႇ ၼၢႆးယေႃးၵီႇ ၸဵမ်ၼၢႆးၶဝ် ၵူႈၵေႃႉၵူႈၵူၼ်းၶႃႈ။ ၵုသူဝ်ႇမီးလီၼႆႉ မီးယႂ်ႇမီးလၢႆ ႁဝ်းၶႃႈယႃႇလႆႈႁပ်ႉမႃး လၢႆၼၼ်ႉၶႃႈ တင်းၵူႈတင်းၵူၼ်း တဵမ်ထီႈတဵမ်ထၢၼ် သႃႇထု သၵ်ႉၵေႃႇ လုၵ်ႈၵေႃႈ